မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 13 လိူၼ်ထူၼ်ႈ 6 ပီ 2026 ၼႆလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇၼွၵ်ႈမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူင်းယူႇၶရဵၼ်း တေယွၼ်းငိုၼ်းတီႈၸုမ်းဢူၺ်းလီၶဝ် 20 ပီႇလီႇယၼ်ႇတေႃႇလႃႇ တႃႇသိုပ်ႇတိုၵ်းမိူင်းရတ်ႉသျႃး။ ႁူဝ်ၶေႃႈၶၢဝ်ႇထီႉသွင် ႁိူဝ်းမႂ်ႇၸပၢၼ်ႇ တေႁဵတ်းဢွၵ်ႇၼမ်ႉမၼ်းၸၢၵ်ႈႁင်းၵူၺ်း ၼႂ်းပၢင်ႇလၢႆႇ ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ မိူင်းယူႇၶရဵၼ်း တေယွၼ်းငိုၼ်းၸွႆႈထႅမ်တီႈမိူင်းဢူၺ်းလီၶဝ် 20 ပီႇလီႇယၼ်ႇတေႃႇလႃႇ တႃႇသိုပ်ႇတိုၵ်းမိူင်းရတ်ႉသျႃး ၼႆၸွမ်းၵၼ်ၶႃႈ။ ၽူႈမီးပုၼ်ႈၽွၼ်းၽၢႆႇၵႅတ်ႇၶႄမိူင်းယူႇၶရဵၼ်းၵေႃႉၼိုင်ႈလၢတ်ႈဝႃႈ တႃႇတေသိုပ်ႇမီးၼမ်ႉတွၼ်းၽၢႆႇသိုၵ်း ဢၼ်ၶဝ်မီးဝႆႉၶၢဝ်းယၢမ်းလီ ၼိူဝ်ၼႃႈလိၼ် ဢၼ်ပေႉပုၼ်ႈၼိူဝ်ရတ်ႉသျႃးၼၼ်ႉ မိူင်းယူႇၶရဵၼ်း တေယွၼ်းငိုၼ်းတီႈၸုမ်းဢူၺ်းလီ တႃႇၸႂ်ႉၸၢႆႇၵၢၼ်သိုၵ်း တႃႇ 20 ပီႇလီႇယၼ်ႇတေႃႇလႃႇ တီႈပၢင်ၵုမ် ဢၼ်တေၸတ်းႁဵတ်းဝူင်ႈၼႃႈတေမႃးၼႆႉ ဝႃႈၼႆၶႃႈဢေႃႈ။ လွင်ႈၼႆႉ တေတုၵ်းယွၼ်းတီႈပၢင်ၵုမ် ၸုမ်းၵပ်းသိုပ်ႇၽၢႆႇၵႅတ်ႇၶႄမိူင်းယူႇၶရဵၼ်း ပေႃးထိုင်မႃးဝၼ်းၽတ်း ဢၼ်တေထိုင်ၼၼ်ႉယူႇ။ ၸုမ်းဢၼ်တႃႇတေၸွႆႈထႅမ်မိူင်းယူႇၶရဵၼ်းၼႆႉ လႆႈၶွတ်ႇၽွတ်ႈဝႆႉ 50 ၸိုင်ႈမိူင်းသေ ဢွၼ်ၵၼ်ၸတ်းႁႃၶိူင်ႈၵွင်ႈၵၢင်ႇလႄႈ ငိုၼ်းတွင်းၸွႆႈထႅမ်မိူင်းယူႇၶရဵၼ်းၼႆယဝ်ႉ။ မိူင်းယူႇၶရဵၼ်းလၢတ်ႈဝႃႈ တီႈၼႂ်းၼႃႈသိုၵ်းၼၼ်ႉ ႁဝ်းၶႃႈမီးၶၢဝ်းယၢမ်း တႃႇၶၢဝ်းတၢင်း 6 လိူၼ် တေႃႇထိုင် 9 လိူၼ်လႄႈ လူဝ်ႇလႆႈၸႂ်ႉငိုၼ်းတိုၼ်းၵွင်ႈၵၢင်ႇ တႃႇလွင်ႈၵုမ်းၵမ် ဢၼ်တိုၵ်းလႆႈဝႆႉၼႃႈလိၼ်ၼၼ်ႉ ၶၼ်ၶၼ်ဝႆးဝႆးယူႇၼႆယဝ်ႉ။ လွင်ႈဢၼ်ယူႇၶရဵၼ်းၸႂ်ႉတိုဝ်းႁိူဝ်းမိၼ်တရူၼ်း ပွႆႇမၢၵ်ႇသႂ်ႇၶူဝ်ဢၼ်ၼိုင်ႈၼၼ်ႉ ႁဵတ်းႁႂ်ႈၵၢၼ်တိုၵ်းတေႃးရတ်ႉသျႃးငၢႆႈၶိုၼ်ႈမႃးသေ ၼႂ်းပီၼႆႉ မိူဝ်ႈလိူၼ်ပူၼ်ႉမႃးၼၼ်ႉ ရတ်ႉသျႃးလႆႈၵိုတ်းယင်ႉၵႂႃႇ ယွၼ်ႉဝႃႈ ႁဵတ်းႁႂ်ႈၵၢၼ်ၵမ်ႉၸွႆႈလႄႈ ၵၢၼ်တေႃႉသူင်ႇပၼ် တႃႇတပ်ႉသိုၵ်းၽၢႆႇၼႃႈရတ်ႉသျႃး လႆႈၸိူင်ႉထိုင်ၵႂႃႇၼႆယဝ်ႉ။ ၽွင်းၼၼ်ႉ လွင်ႈဢၼ်ႁိူဝ်းမိၼ်တရူၼ်း ဢၼ်ၵႂႃႇလႆႈတၢင်းၵႆ ၶွင်မိူင်းယူႇၶရဵၼ်းၶဝ်ယိုဝ်းၼၼ်ႉၵေႃႈ လႆႈတုမ်ႉတိူဝ်ႉသႂ်ႇၽၢႆႇႁႅင်းၾႆးၾႃႉမိူင်းရတ်ႉသျႃး ဝႃႈၼႆ။ မိူဝ်ႈဝူင်ႈပူၼ်ႉမႃးၼၼ်ႉ ၸွမ်ၸိုင်ႈရတ်ႉသျႃး ပူႇတိၼ်ႇ လၢတ်ႈဝႃႈ တပ်ႉသိုၵ်းရတ်ႉသျႃးၶဝ် ၶိုၼ်ႈၼႃႈသိုၵ်းၵူႈဝၼ်းလႄႈ ဢမ်ႇတုမ်ႉတိူဝ်ႉပၢႆးမၢၵ်ႈမီးရတ်ႉသျႃးသင်ၼႆယဝ်ႉ။ ၵူၺ်းၵႃႈ ဢၼ်မၼ်းယွမ်းႁပ်ႉၼၼ်ႉဝႃႈ လွင်ႈဢၼ်ယူႇၶရဵၼ်းၶဝ်မႃးယိုဝ်းၼၼ်ႉ ႁဵတ်းႁႂ်ႈမီးလွင်ႈလူႉသုမ်းလူႉလႅဝ်ၵႂႃႇ တင်းၼမ်တင်းလၢႆယူႇ။ ၸုမ်းဢူၺ်းလီၵမ်ႈၽွင်ႈလၢတ်ႈဝႃႈ တႃႇတေထိုင်ယိူင်းမၢႆ 20 ပီႇလီႇယၼ်ႇတေႃႇလႃႇၼၼ်ႉ ငိုၼ်းၸွႆႈထႅမ်ၵေႃႈလီ ဢမ်ႇၼၼ် ငိုၼ်းယိမ်ၵေႃႈယဝ်ႉ ၼႂ်းၵႄႈ 2 ပီႇလီႇယၼ်ႇ တေႃႇထိုင် 6 ပီႇလီႇယၼ်ႇတေႃႇလႃႇၼၼ်ႉ တေၵမ်ႉၸွႆႈၵႂႃႇ ဝႃႈၼႆၶႃႈဢေႃႈ။ ပၢင်တိုၵ်းရတ်ႉသျႃးလႄႈ ယူႇၶရဵၼ်းၼၼ်ႉၵေႃႈ ယိုတ်ႈယၢဝ်းမႃး ၶၢဝ်းတၢင်း 4 ပီယဝ်ႉၼႆၶႃႈ။ ၵူၺ်းၵႃႈဝႃႈ ရတ်ႉသျႃးၶိုၼ်းတူၵ်းသုမ်းၼႃႈလိၼ်ၵမ်ႈၽွင်ႈ ဢၼ်ၶဝ်သိမ်းဝႆႉ ၼႂ်းမိူင်းယူႇၶရဵၼ်းၼၼ်ႉ ဝၢႆးသေ ယူႇၶရဵၼ်းဢဝ်ႁိူဝ်းမိၼ်တရူၼ်း ပွႆႇသႂ်ႇၶူဝ်ဢၼ်ၼိုင်ႈ ဢၼ်ပဵၼ်သဵၼ်ႈတၢင်းလမ်ႇလွင်ႈ တႃႇတေႃႉသူင်ႇႁႅင်းသိုၵ်းလႄႈ ၶိူင်ႈၵွင်ႈၵၢင်ႇ ၶဝ်ႈၼမ်ႉတၢင်းၵိၼ် ၸိူဝ်းၼၼ်ႉၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ႁိူဝ်းမႂ်ႇၸပၢၼ်ႇ တေႁဵတ်းဢွၵ်ႇၼမ်ႉမၼ်းၸၢၵ်ႈႁင်းၵူၺ်း ၼႂ်းပၢင်ႇလၢႆႇ ၼႆၸွမ်းၵၼ်ၶႃႈ။ မိူင်းၸပၢၼ်ႇ လႆႈႁဵတ်းသၢင်ႈၶၵ်ႉၵၢၼ် ဢၼ်ဢမ်ႇမိူၼ်ပိူၼ်ႈ တႃႇႁိူဝ်းသၢင်ႇၽေႃးလုမ်ႈၾႃႉ ဢၼ်ၶွမ်ႇပၼီႇႁိူဝ်းလူင်ၸပၢၼ်ႇ MOL ၼၼ်ႉ ဢွၵ်ႇၽႅၼ်သၢင်ႈဝႆႉ ပဵၼ်ႁိူဝ်းဢၼ်ႁဵတ်းဢွၵ်ႇလႆႈၼမ်ႉမၼ်းၸၢၵ်ႈ တႃႇၶၢဝ်းတၢင်းမၼ်းၼႆယဝ်ႉ။ လၢႆးႁဵတ်းၵၢၼ်ႁိူဝ်းဢၼ်မႂ်ႇၼႆႉ ၸႂ်ႉတိုဝ်းႁႅင်းသၽႃႇဝ ဢၼ်မီးၼႂ်းပၢင်ႇလၢႆႇသေ ႁဵတ်းဢွၵ်ႇၼမ်ႉမၼ်းၸၢၵ်ႈလႆႈ၊ ၸႂ်ႉတိုဝ်းႁႅင်းလူမ်းလႄႈ ႁႅင်းလႅတ်ႇသေ ႁဵတ်းဢွၵ်ႇၾႆးၾႃႉ၊ ၸႂ်ႉတိုဝ်းၾႆးၾႃႉ ဢၼ်ႁဵတ်းဢွၵ်ႇမႃးၼၼ်ႉသေ ဢဝ်ဢွၵ်ႇႁၢႆႇတရူဝ်ႇၵျိၼ်ႇ ၼႂ်းၼမ်ႉပၢင်ႇလၢႆႇယဝ်ႉ လႅၵ်ႈလၢႆႈပဵၼ်ၼမ်ႉမၼ်းၸၢၵ်ႈ ဢၼ်မူတ်းသႂ်လႆႈ ဝႃႈၼႆ။ ႁိူဝ်းၼႆႉ ႁဵတ်းဢွၵ်ႇၼမ်ႉမၼ်းၸၢၵ်ႈႁင်းၵူၺ်းဢမ်ႇၵႃး မၼ်းႁဵတ်းၵၢၼ်လမ်ႇလွင်ႈ ၼႂ်းၵၢၼ်လႅၵ်ႈလၢႆႈႁႅင်းၾႆးၾႃႉ လူၺ်ႈတေႃႉသူင်ႇႁၢႆႇတရူဝ်ႇၵျိၼ်ႇ ဢၼ်လိူဝ်ၼၼ်ႉ လူင်းၼိူဝ်လိၼ်ထႅင်ႈ။ လွင်ႈဢၼ်လမ်ႇလွင်ႈ တွၼ်ႈတႃႇၵၢၼ်တေႃႉသူင်ႇၼိူဝ်ၼမ်ႉ ၵၢၼ်ပၢႆးမၢၵ်ႈမီး ၵၢၼ်တေႃႉသူင်ႇႁိူဝ်းသၢင်ႇၽေႃးလုမ်ႈၾႃႉၼႆႉ ပဵၼ်ၵၢၼ်ဢၼ်ယၢပ်ႇၽိုတ်ႇ တႃႇတေထွၼ်ဢွၵ်ႇထၢတ်ႈၵႃႇပူၼ်ႇ ယွၼ်ႉဝႃႈ မၼ်းလႆႈပိုင်ႈဢိင်ၼိူဝ်ၼမ်ႉမၼ်းၸၢၵ်ႈ ဢၼ်ဢွၵ်ႇမႃးတီႈလိၼ်ၼၼ်ႉတင်းၼမ်။ လွင်ႈဢွင်ႇမၢၼ်ႁိူဝ်းမႂ်ႇၼႆႉ ၸၢင်ႈႁဵတ်းႁႂ်ႈလႆႈၽွၼ်းလီ မိူၼ်ၼင်ႇ လူတ်းယွမ်းထၢတ်ႈၵႃႇပူၼ်ႇဢွၵ်ႇ၊ လူတ်းယွမ်းလွင်ႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ ဢၼ်ၸႂ်ႉတိုဝ်းၾႆးၾႃႉၼၼ်ႉ ႁဵတ်းႁႂ်ႈတုမ်ႉတိူဝ်ႉသိင်ႇဝႅတ်ႉလွမ်ႉယွမ်းလူင်း၊ ဢမ်ႇလႆႈပိုင်ႈဢိင်တီႈႁူင်းသႂ်ႇၼမ်ႉမၼ်းၸၢၵ်ႈ ဢၼ်မီးၼိူဝ်လိၼ်ယဝ်ႉလႄႈ ၼမ်ႉမၼ်းၸၢၵ်ႈတေလႆႈတီႈပၢင်ႇလၢႆႇ။ ၵၢၼ်တေႃႉသူင်ႇႁၢႆႇတရူဝ်ႇၵျိၼ်ႇၵႂႃႇၼိူဝ်လိၼ်ၼႆႉ ၸၢင်ႈၸွႆႈထႅမ်ပၼ်လွင်ႈလူဝ်ႇႁႅင်းႁၢႆႇတရူဝ်ႇၵျိၼ်ႇၼႂ်းပိုၼ်ႉတီႈ၊ ပိၵ်ႉသမ်ႉဝႃႈ မီးလွင်ႈၶဵင်ႇတႃႉပၢႆးပိင်ႇၺႃႇလႄႈ ၵၢၼ်ႁဵတ်းသၢင်ႈပၢႆးမၢၵ်ႈမီး ဢၼ်တေလႆႈႁဵတ်းယူႇၼႆသေတႃႉ လွင်ႈၶူင်းသၢင်ႈဢၼ်ၼႆႉ တေပဵၼ်ၶေႃႈမုၼ်းဢၼ်လမ်ႇလွင်ႈ တႃႇၵၢၼ်တေႃႉသူင်ႇၼိူဝ်ၼမ်ႉမိူဝ်းၼႃႈၼၼ်ႉတႄႉတႄႉၼႆၶႃႈဢေႃႈ။ မိူင်းၸပၢၼ်ႇၼႆႉၵေႃႈ တေလႆႈဝႃႈ ၶဝ်လႆႈလွင်ႈဢွင်ႇမၢၼ်မႃးၼမ်တႄႉတႄႉၶႃႈၼေႃႈ။ ၼႂ်းၶၢဝ်းတၢင်းပီၼႆႉၵူၺ်း တေလႆႈဝႃႈ မီးလွင်ႈဢွင်ႇမၢၼ်လၢႆၸိူဝ်ႉလၢႆလွင်ႈမႃးယဝ်ႉၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။